သူင်ႇၶႃႈ ဢူၺ်းၵေႃႉၶဝ် ၵူႈၵေႃႉၼႆၶႃႈၼေႃႈ။ တႃႇဝၼ်းမိူဝ်ႈၼႆႉတႄႉ ၶႃႈတေမႃးႁဵတ်းၼႄ ဢူၺ်းၵေႃႉၶဝ် လူဝ်ႇၵူဝ်ႇႁၢင်မိၵ်ႈၼူၵ်ႉၼႆၶႃႈၼေႃႈ။ လၢႆးႁဵတ်းမၼ်းၼႆႉ ၶႃႈတေမႃးႁဵတ်းၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ ဢၼ်ပဵၼ်ၶႅပ်းႁၢင်ႈမၼ်းတႄႉ ၶႃႈမီးဝႆႉယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ပႆႇလႆႈတတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ႁဵတ်းတူၺ်းၸွမ်းၵၼ်ၼႆၶႃႈၼေႃႈ။ ၼႆၶႃႈ ပေႃးၶဝ်ႈမႃးၼႂ်းဢႅပ်ႉၼႆႉ တေပဵၼ်ဝႆႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉပဵၼ်ဢၼ်လိူၵ်ႈၼႃႈမၼ်းၼႆၶႃႈ။ ၶႃႈတေၽႅတ်ႈဝႅတ်ႈတူဝ်လိၵ်ႈၵမ်းၼိုင်ႈၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်ၼႆႉ မႃးတီႈတုမ်ႇဢၼ်ၼႆႉၶႃႈၼႃႈ၊ တုမ်ႇၼႂ်းၵၢင်ၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈၼဵၵ်းၵႂႃႇတီႈၶႅပ်းႁၢင်ႈသွၼ်ႉဢၼ်ၼႆႉၶႃႈ။ ယဝ်ႉၵေႃႈ လိူၵ်ႈဢၼ်ပဵၼ်ဢၼ်ၼႆႉၶႃႈၼေႃႈ။ ၶႃႈတေလိူၵ်ႈၶႅပ်းႁၢင်ႈမၼ်း။ ပေႃးယဝ်ႉၵေႃႈ ပေႃးၶႃႈလိူၵ်ႈယဝ်ႉ ႁႂ်ႈဢူၺ်းၵေႃႉၶဝ်မႃးတီႈၼႆႈၶႃႈၼေႃႈ။ ၶႃႈတေမွတ်ႇၵမ်းၶႃႈၼေႃႈ။ ၼႆႉၶႃႈ မွတ်ႇယဝ်ႉၶႃႈၼေႃႈ။ ပေႃးယဝ်ႉၵေႃႈ တေလႆႈႁၢင်ႈမိၵ်ႈၼူၵ်ႉၼႆႉၼႆၶႃႈၼေႃႈ။ ၶႃႈတေၶိုၼ်းမႃးလၢႆႈပိုၼ်ႉတၢင်းလင်မၼ်းၵမ်းၶႃႈၼေႃႈ။ ၶိုၼ်းမၼ်းပဵၼ်ၼႆၶႃႈ။ ဢေႃႈၶႃႈ တေမီး တေပဵၼ်ႁၢင်ႈၸိူင်ႉၼႆဝႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတီႈဢၼ်ပဵၼ် တီႈၼႆႈၶႃႈၼေႃႈ၊ တီႈၼႆႈၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ၼဵၵ်းၵႂႃႇတီႈၼႆႈၶႃႈ။ ၼႆႉပဵၼ်ႁၢင်ႈမၼ်း ႁဝ်းၶႃႈတေဢဝ် ၶႂ်ႈဢဝ်သႂ်ႇၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉၶႃႈ။ ႁဝ်းၶႃႈတေ ၼႆႉၶႃႈၼေႃႈ သီမၼ်း ႁႃတူၺ်းဢၼ်လႅပ်ႈမၼ်းဢိတ်းၼိုင်ႈၶႃႈၼေႃႈ။ ၼႆႉၶႃႈၼေႃႈ၊ ၶႃႈတေဢဝ်ၸိူင်ႉၼႆၼႆၶႃႈၼေႃႈ။ ၼၼ်ႉၵေႃႈ ႁႂ်ႈဢူၺ်းၵေႃႉၶဝ်မႃးတီႈၼႆႈၵေႃႈလႆႈၼႆၶႃႈၼေႃႈ။ ၶဝ်မႃးတီႈဢၼ်ပဵၼ်ႁၢင်ႈဢပွင်းၼႆႉၼႆၶႃႈၼေႃႈ။ ႁဝ်းၶႃႈၶဝ်တူၺ်း မၼ်းတေမီး ၼႆႉၶႃႈၼေႃႈ။ ၼႆႉၶႃႈ။ ၶႃႈတေဢဝ်ၼႆႉၼႆၶႃႈၼေႃႈ။ ၼႆႉၼႆၶႃႈၼေႃႈ။ ၶႃႈတေ ပေႃးယဝ်ႉၵေႃႈ ၶႃႈတေသႂ်ႇပဵၼ်သီလမ်ၼႆၶႃႈ။ ၼႆႉပဵၼ်သီမၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈဢဝ်တီႈ ႁၢင်ႈဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေသႂ်ႇၶွပ်ႇမၼ်းၼႆၶႃႈၼေႃႈ။ ၶွပ်ႇမၼ်း ၶႃႈတေဢဝ်ပဵၼ် လႄႈၵေႃႈ သီဢၼ်ၼႆႉၶႃႈၼေႃႈ။ ၼႆႉၶႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ၼႆႉၶႃႈ ပေႃးလႆႈမႃးၸိူင်ႉၼႆယဝ်ႉ ႁဝ်းၶႃႈၵေႃႈ ၶိုၼ်းမႃးတီႈဢၼ်ၼႆႉၶႃႈၼေႃႈ။ ၶႃႈတေႁဵတ်းဢွၵ်ႇထႅင်ႈဢၼ်ၼိုင်ႈ ယဝ်ႉၵေႃႈ ၶိုၼ်းၼႆႉ ၶိုၼ်းမၼ်းၸပ်းၵၼ်ၼႆႉၶႃႈၼေႃႈ။ ဢူၺ်းၵေႃႉၶဝ် ၶႂ်ႈႁဵတ်းၵေႃႈႁဵတ်း ၶႂ်ႈႁဵတ်းၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈၼေႃႈ ၶႃႈတေသႂ်ႇပဵၼ် သီဢၼ်ၼႆႉၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေတႅမ်ႈလိၵ်ႈၼႂ်းၵၢင်မၼ်းၼႆႉၶႃႈ။ ၸိူင်ႉၼင်ႇဝႃႈ ၶႃႈတေတႅမ်ႈမႃး ၽဵင်းၵႂၢမ်းတႆးၼႆႉၶႃႈၼေႃႈ။ ၽဵင်းၵႂၢမ်း ၼႆႉၶႃႈ။ ပေႃးယဝ်ႉ ပေႃးဢူၺ်းၵေႃႉၶဝ်သႂ်ႇယဝ်ႉ တေ ပေႃးသႂ်ႇၾွၼ်ႉမၼ်းယဝ်ႉၶႃႈၼေႃႈ ၾွၼ်ႉမၼ်းၵေႃႈတေမႃးမီးယူႇၼႂ်းၵၢင်ၼႆႉၼႆႉၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ၼၼ်ႉ ပႆႇမေႃသႂ်ႇၾွၼ်ႉၼၼ်ႉၼႆႉၵေႃႈ ၶႃႈႁဵတ်းၶလိပ်ႉမၼ်းလူင်းဝႆႉယဝ်ႉၼႆႉၶႃႈၼေႃႈ ဢွၼ်တၢင်းၼႆႉ ၶဝ်ႈၵႂႃႇတူၺ်းလႆႈယူႇၼႆႉၶႃႈ။ ၼႆႉၶႃႈ တူဝ်လိၵ်ႈ ၶႃႈတေဢဝ်တူဝ်လိၵ်ႈဢၼ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ တႅမ်ႈၽိတ်းဢိတ်းၼိုင်ႈၼႆႉၶႃႈၼေႃႈ။ ၼႆႉၶႃႈ ယဝ်ႉၵေႃႈ ၶႃႈတေဢဝ် ၼႆႉပဵၼ်သီမၼ်းၼႆႉၶႃႈၼေႃႈ။ ယူႇတီႈႁဝ်းၶႃႈၵျိူၵ်ႈၼႆႉၶႃႈၼေႃႈ သီမၼ်းတႄႉ။ ၼႆႉၶႃႈၼေႃႈ မႃးၼဵၵ်းတီႈ ဢၼ်ပဵၼ်တုမ်ႇၼႆႉၶႃႈၼေႃႈ။ ပေႃးၶႃႈၶႂ်ႈဢဝ်သီဢၼ်ပဵၼ် ယဝ်ႉၵေႃႈ ၶိုၼ်းမႃးၼဵၵ်းတီႈၼႆႈၶႃႈ။ သီဢၼ်ပဵၼ်ႁၢင်ႈၼူၵ်ႉၼႆႉၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ မႃးၼဵၵ်းပၼ်တၢင်း ၶိုၼ်းမႃးၼဵၵ်းသႂ်ႇၶွပ်ႇမၼ်းတၢင်းၼႆႉၼႆႉၶႃႈ။ ၼႆႉၶႃႈၼေႃႈ တေလႆႈၸိူင်ႉၼႆၶႃႈၼေႃႈ။ ပေႃးလႆႈၸိူင်ႉၼႆယဝ်ႉၼႆၵေႃႈ ၶိုၼ်းၼဵၵ်းထုၵ်ႇၶႃႈၼေႃႈ။ ပေႃးၼဵၵ်းထုၵ်ႇယဝ်ႉၵေႃႈ ၶႃႈတေၶိုၼ်းမႃးၼဵၵ်းတီႈၼႆႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ မၼ်းတေမီးၶွပ်ႇမၼ်းထႅင်ႈ ႁဝ်းၵေႃႈမႃးၼဵၵ်းပၼ်တီႈဢၼ်မၢၵ်ႇတႃၼႆႉ ႁႂ်ႈမၼ်းႁၢႆဢၼ်ၼိုင်ႈႁေ ယဝ်ႉၶိုၼ်းမႃးၼဵၵ်းပၼ်တၢင်းတႂ်ႈၼႆႉၶႃႈ။ ၼဵၵ်းပၼ်ႁႂ်ႈၼႆၶႃႈၼေႃႈ။ ယဝ်ႉၶိုၼ်းမႃးၼဵၵ်းဢၼ်ၼႆႉၶိုၼ်းၶႃႈၼေႃႈ။ ၼဵၵ်းဢၼ်ၼႆႉၶႃႈ။ ၼဵၵ်းဢၼ်ၼႆႉၶိုၼ်းၶႃႈ။ ၼႆႉၶႃႈ တေလႆႈယဝ်ႉ။ ႁဝ်းၵေႃႈၶိုၼ်းမႃးတီႈၶွပ်ႇမၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈၼေႃႈ တေပဵၼ်ဝႆႉႁၢင်ႈၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈမႃးလူမ် ၼဵၵ်းလူမ်မၼ်းၶႃႈၼေႃႈ။ ၼႆႉၶႃႈ ယဝ်ႉၵေႃႈ ၼဵၵ်းတီႈၼႆႈ ၸိူင်ႉၼင်ႇမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ ၼႆႉၶႃႈၼႃႈ လူမ်ယဝ်ႉၶႃႈ။ ပေႃးလူမ်ယဝ်ႉၵေႃႈ ၶႃႈတေမႃးၸၢမ်းတူၺ်း ၼႆႉၶႃႈၼေႃႈ ၼႆႉပဵၼ်သီမၼ်း။ မႃးယဝ်ႉၵေႃႈ မႃးတီႈဢၼ်ၼႆႉတူၺ်းၶႃႈ။ ၼႆႉၶႃႈၼေႃႈ။ တေဢဝ်လမ်ၼၼ်ႉၼႆၶႃႈၼေႃႈ။ ဢၼ်ၸိူဝ်းဢူၺ်းၵေႃႉၶဝ်ၼဵၵ်းမႃးယၢႆႉၼႆၶႃႈၼေႃႈ ၼႆၶႃႈ။ မၼ်းတေႁၢႆၼႆၶႃႈၼေႃႈ။ ဢူၺ်းၵေႃႉၶဝ်ႁဵတ်းယႂ်ႇ ၼႆၵေႃႈ ၸၢမ်းႁဵတ်းလဵၵ်ႉႁဵတ်းယႂ်ႇတူၺ်းၼႆၶႃႈၼေႃႈ။ ၼႆၶႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းမႃးၼဵၵ်းပၼ်တၢင်းၼႆႉၶႃႈ။ ပေႃးၶႃႈၶႂ်ႈလႆႈၶႅပ်းႁၢင်ႈဝႆႉၼႆၶႃႈၼေႃႈ ၼႆၶႃႈ တေလႆႈၶႅပ်းႁၢင်ႈမၼ်းၵေႃႈ ၼၼ်ႉၵေႃႈ ပေႃးဢူၺ်းၵေႃႉၶဝ်ၶႂ်ႈသႂ်ႇသီၵေႃႈ မႃးၼဵၵ်းပၼ်ၽၢႆႇၼႆႉၼႆၶႃႈၼေႃႈ သီတၢင်းလင်မၼ်းၼႆၶႃႈ။ တွၼ်ႈတႃႇၶႃႈတႄႉ ၶႃႈၵဵပ်းပဵၼ်ဢၼ်တတ်းၶႅပ်းႁၢင်ႈႁႂ်ႈၼႆၶႃႈၼေႃႈ။ ပေႃးၶႃႈသႂ်ႇတီႈလႂ်ၵေႃႈ မၼ်းတေငၢႆႈၼႆၶႃႈ။ ၼႆၶႃႈၼေႃႈ။ ဢေႃႈၶႃႈ လၢႆးႁဵတ်းမၼ်းၵေႃႈ မီးၸိူင်ႉၼႆဝႆႉၼႆၶႃႈၼေႃႈ။ ပေႃးႁဝ်းၶႃႈတေဢဝ်ဝႆႉၼႂ်းၾူၼ်းႁဝ်းၶႃႈၵေႃႈ မႃးၼဵၵ်းပၼ်တီႈၼႆႈၶႃႈၼေႃႈ။ ၼႆၶႃႈ ၼဵၵ်းမႃးတီႈၼႆႈၶႃႈၼေႃႈ။ ၼဵၵ်းမႃးတီႈဢၼ်ၼႆႉ ယဝ်ႉၵေႃႈ ၼဵၵ်းဢၼ်ၼႆႉ ဢူဝ်ႇၶေႇၶႃႈၼေႃႈ။ ၼႆၶႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉႁူဝ်ၼႆႉတႄႉ တေယွၼ်းပေႃးၵႃႈၼႆႉၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႉလႂ် သူၼ်ၸႂ်ၶလိပ်ႉဢၼ်ၼႆႉၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ် ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႉလႂ် ၶႂ်ႈႁဵတ်းၶလိပ်ႉၸိူင်ႉႁိုဝ်လူင်းၼႆၵေႃႈ ပၼ်တၢင်းႁၼ်ထိုင်ဝႆႉတႂ်ႈၶလိပ်ႉလႆႈယူႇ။